မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇလၢၵ်ႇလၢႆးၶႃႈ။ ၵူၼ်းၼွၵ်ႈမိူင်းၵေႃႉၼိုင်ႈ ထုၵ်ႇၺႃးၽဵတ်ႇလွၵ်ႇၼႆၼေႃႈ ထိုင်တီႈလႆႈၵႂႃႇယွၼ်းတၢင်းၸွႆႈထႅမ်တီႈ ၽူႈမီးပုၼ်ႈၽွၼ်းၶဝ်ၼႆဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၵူၼ်းမၢင်ၸိူဝ်းႁဵတ်းဢသၢင်ႇပဵၼ်ၵူၼ်းလီ မီးၼမ်ႉၸႂ်မႅတ်ႉတႃႇၵရုၼႃႇ လႆႈၸႂ်ႁဵတ်းၵုသူဝ်ႇတၢင်းလီ ၵူၺ်းၵႃႈဝႃႈ လပ်ႉလင်တႄႉၵေႃႈ ႁဵတ်းၽိတ်းပၵ်းပိူင်မၢႆမီႈၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၶႃႈ။ မီးၵူၼ်းၼွၵ်ႈမိူင်းၵေႃႉၼိုင်ႈၶႃႈ ၺႃးၽီလွၵ်ႇတိၵ်းတိၵ်းၼႆဝႃႈၼႆ ပဵၼ်သမ်ႉဝႃႈ ၶၢႆႉတီႈယူႇပဵၼ်လၢႆပွၵ်ႈလၢႆၵမ်း ယဝ်ႉၵေႃႈ ႁဵတ်းၸိူင်ႉၼႆၶႃႈ။ လိုၼ်းသုတ်းၵေႃႈ လႆႈၶဝ်ႈယွၼ်းတၢင်းၸွႆႈတီႈၽူႈမီးပုၼ်ႈၽွၼ်းၶဝ် ၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸဝ်ႈၼႃႈတီႈၾၢႆႇတူၺ်းလွမ်ၸွႆႈထႅမ်ၵူၼ်းဢႅဝ်ႇလႄႇ ဝဵင်းၵဵင်းမႂ်ႇ လႆႈၸွႆႈထႅမ်ၵူၼ်းဢႅဝ်ႇလႄႇၵေႃႉၼိုင်ႈ ပဵၼ်ၵူၼ်းဢမေႇရိၵၼ်ႇၼႆၶႃႈဢေႃႈ။ ၵူၼ်းဢႅဝ်ႇလႄႇၼၼ်ႉလၢတ်ႈဝႃႈ ဢၼ်တီႈမႃးတိတ်းတေႃႇၵပ်းသိုပ်ႇတီႈၽူႈမီးပုၼ်ႈၽွၼ်းၶဝ်ၼႆႉတႄႉၵေႃႈၼႆ ယွၼ်ႉၵွပ်ႈပိူဝ်ႈဝႃႈ ၵႆႉၺႃးၽီလွၵ်ႇၼႃႇၼႆၼေႃႈ။ ပဵၼ်သမ်ႉဝႃႈ ၶၢႆႉတီႈယူႇတၼ်းသဝ်းၼႆႉ ပဵၼ်သီႇပွၵ်ႈယဝ်ႉၵေႃႈ ယင်းတိုၵ်ႉႁူပ်ႉထူပ်းၺႃးယူႇမိူၼ်ၵဝ်ႇၼႆၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇၼင်ႇႁၢဝ်ႈႁႅင်းတႄႉတႄႉဝႃႈဝႃႈ ၵွပ်ႈပိူဝ်ႈၼၼ်လႄႈ ၶႂ်ႈယွၼ်းတၢင်းၸွႆႈထႅမ် တီႈၽူႈမီးပုၼ်ႈၽွၼ်းၶဝ် ႁႂ်ႈၸွႆႈၵပ်းသိုပ်ႇၵပ်းသၢၼ် ၸူးသင်ႇၶႃႇၸဝ်ႈ ၵႂႃႇႁေႃး ၵႂႃႇလိုပ်ႈ ၵႂႃႇလမ်းပႅတ်ႈၽီ ဝႃႈႁၢင်ႈဝႃႈ ႁဵတ်းၸိူင်ႉၼၼ် တီႈႁိူၼ်းသေၵမ်း ၸွမ်းၼင်ႇလွင်ႈတၢင်းယုမ်ႇယမ်မီးၼၼ်ႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇပလိၵ်ႈၶဝ်ၼႆႉၵေႃႈ လႆႈၶပ်းၶိုင် ၸွႆႈထႅမ်ပၼ်ၼႆၶႃႈၼေႃႈ။ ၵေႃႈၵပ်းသၢၼ်တင်း ၽူႈမီးပုၼ်ႈၽွၼ်းၾၢႆႇၵဵဝ်ႇၶွင်ႈၶဝ် ႁဵတ်းၸိူင်ႉၼႆၶႃႈၼႃႇ။ သိုပ်ႇၾူၼ်းႁႃ တၢင်းၾၢႆႇတီႈဢၼ်ပိူၼ်ႈမီးၼမ်ႉၵတ်ႉလိုပ်ႈၽီ လိုပ်ႈၽဵတ်ႇ ဝႃႈသင်ဝႃႈ ၸိူင်ႉၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ ၶိၼ်းၵၼ်ဝႃႈ တေၵႂႃႇၵၼ်မိူဝ်ႈလႂ်ဝၼ်းလႂ် တေၵႂႃႇလိုပ်ႈၽီမိူဝ်ႈလႂ်ဝၼ်းလႂ် ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၶႃႈ။ လိူဝ်သေၼၼ်ႉၵေႃႈ ၾၢႆႇပလိၵ်ႈၶဝ်ၼႆႉ ယင်းတေၸွႆႈထႅမ်ပႃး ၾၢႆႇပိၼ်ႇၽႃႇသႃႇပႃးၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ၵူၼ်းဢႅဝ်ႇလႄႇၵေႃႉၼႆႉလႄႈတင်း သင်ၶၸဝ်ႈ တီႈဝႃႈတီႈၵဵဝ်ႇမီးလွင်ႈၶွင်ႉၶမ် ၼႂ်းတွၼ်ႈၶွင်ၵၢၼ်ၵပ်းသိုပ်ႇၵပ်းသၢၼ်ၵၼ်လႄႈ ၸိူင်ႉၼႆၼႆၼေႃႈ ၵေႃႈတေႁၢင်ႈႁႅၼ်းပၼ်ပႃး ပိူဝ်ႈတႃႇၸွႆႈလွင်ႈၵၢၼ်ပိၼ်ႇၽႃႇသႃႇ ၸိူင်ႉၼႆၶႃႈဢေႃႈၼေႃႈ။ ဝၢႆးလင်သေလႆႈႁပ်ႉလွင်ႈၸွႆႈ ဝႃႈသင်ဝႃႈ ၸိူင်ႉၼႆယဝ်ႉၶႃႈ ၵူၼ်းဢႅဝ်ႇလႄႇၵေႃႉၼႆႉၼႆၵေႃႈ မွၵ်ႇလၢတ်ႈၶေႃႈၵႂၢမ်း ပဵၼ်ဢၼ်ယိၼ်းလီယိၼ်းၸူမ်း ထိုင်ၽူႈမီးပုၼ်ႈၽွၼ်းၶဝ် ၼင်ႇတႄႉတႄႉဝႃႈဝႃႈ ႁဵတ်းၼႆဢေႃႈ။ လႄႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ သင်ႁူပ်ႉထူပ်းၺႃး လွင်ႈတၢင်းယၢပ်ႇၽိုတ်ႇ လူဝ်ႇတၢင်းၸွႆႈထႅမ်ၼႆၵေႃႈ တိတ်းတေႃႇၵပ်းသိုပ်ႇလႆႈယူႇ တီႈမၢႆၾူၼ်း 1155 ၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇၵဵင်းမႂ်ႇ ဢွၵ်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼႄႇ။ ဢေႃႈ ၶၢဝ်ႇသၢႆမွၵ်ႇၶမ်းၵေႃႈ ယၢမ်ႈငိၼ်းသေပွၵ်ႈၼႆၶႃႈၼေႃႈ။ ပွၵ်ႈၼႆႉတႄႉၵေႃႈ လႆႈငိၼ်းယဝ်ႉၼႃႇ ႁႂ်ႈပီႈၼွင်ႉႁဝ်းၶဝ် တေလႆႈငိၼ်းပၢၼ်ၼၼ်ႉၼႆၵေႃႈ ၶိုၼ်းဢဝ်မႃးၶႆႈၼႄၼႆၶႃႈၼေႃႈ။ ၵူၼ်းဢႅဝ်ႇလႄႇၵေႃႉၼႆႉတႄႉၵေႃႈ ႁူပ်ႉထူပ်းၺႃးလွင်ႈယၢပ်ႇၽိုတ်ႇၼၼ်ႉၼႃႇၼေႃႈ လွင်ႈလိုၵ်ႉလပ်ႉ လွင်ႈဝိၺိၺ်ႇ မႃးၵဝ်းတီႈယူႇတၼ်းသဝ်းၼေႃႈ။ ထိုင်တီႈၶၢႆႉတီႈၼိုင်ႈ ၵႂႃႇထႅင်ႈတီႈၼိုင်ႈ ၵႂႃႇထႅင်ႈတီႈၼိုင်ႈ ၶၢႆႉပဵၼ်သီႇတီႈ ၵေႃႈတိုၵ်ႉၺႃးယူႇတိၵ်းတိၵ်း ႁဵတ်းၼႆၶႃႈဝႃႈၼႆ။ ၶႃႈ ပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ် တေမႃးပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၼႆၶႃႈၼေႃႈ။ ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈလွင်ႈၽီလွင်ႈႁၢင်ႈ ႁဵတ်းၸိူင်ႉၼႆၼႆ ပီႈၼွင်ႉၶႃႈႁၼ်ထိုင်ဝႃႈ မၼ်းမီးတႄႉယူႇႁႃႉ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ် တီႉၺွပ်းလႆႈၵူၼ်း တီႈဢၼ်တေလႆႈဝႃႈ ၵူၼ်းၵႃႉလူင်လႃႈ ယႃႈမဝ်းၵမ် ၸိူင်ႉၼႆၶႃႈဢေႃႈ။ ဢၼ်တၢင်းၼွၵ်ႈတႄႉၵေႃႈ ႁဵတ်းဢသၢင်ႇ မိူၼ်ၸိူင်ႉဝႃႈ ပဵၼ်ၵူၼ်းၸႂ်လီ မီးမႅတ်ႉတႃႇ ၵႆႉႁဵတ်းၵုသူဝ်ႇတၢင်းလီၼႆၶႃႈဝႃႈၼႆ။ ၼႂ်းၶၢဝ်းၶိဝ်း ဝၼ်းထီႉ 9 တေႃႇထိုင် ဝၼ်းထီႉ 10 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ႁူမ်ႈၵၼ်လၢႆပႃႈလၢႆၾၢႆႇ ဢဵၼ်ႁႅင်းမွၵ်ႈ 40 ၵေႃႉ ၸိူင်ႉၼႆၶႃႈ။ လႆႈႁူမ်ႈၵၼ်သေၵေႃႈ ၶဝ်ႈၵူတ်ႇထတ်းတီႉၺွပ်းၵုမ်းတူဝ် ၸိူဝ်းဢၼ် ၵႃႉၶၢႆယႃႈမဝ်းၵမ် ၶၢမ်ႈၸၢတ်ႈၶၢမ်ႈမိူင်းၶႃႈၼေႃႈ တီႈမိူင်းၵွၵ်ႇၵုင်းထဵပ်ႈၼႆၶႃႈ။ ႁေၵေႃႈ လႆႈႁူပ်ႉထူပ်းႁၼ်ၸုမ်းၶဝ်ၼႆႉ ၸိုဝ်ႈႁွင်ႉဝႃႈ တူဝ်ႇတူဝ်ႇရီႇမႃႇၼႆၼေႃႈ။ ပေႃးၶႃႈဢွၵ်ႇသဵင်ၽိတ်းဢွၵ်ႇၶႂၢင်ႉပၼ်ဢိတ်းၼိုင်ႈၼႆၶႃႈၼႃႇ။ တၢင်းၼႃႈတႄႉၵေႃႈ ဢလူဝ်ႇဝႆႉပဵၼ်ၵူၼ်း ၵႆႉႁဵတ်းၵုသူဝ်ႇတၢင်းလီၼႃႇဝႃႈ တၢင်းလင်တႄႉၵေႃႈပဵၼ်ယႃႈၼႆဝႃႈၼႃႇ ပဵၼ်ယႃႈႁေ ယဝ်ႉၵေႃႈ လၢင်ႉငိုၼ်းဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆဢေႃႈ။ လွင်ႈတၢင်းတီႈဢၼ်ၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်းၼႂ်းပွၵ်ႈၵမ်းၼႆႉတႄႉၵေႃႈၼႆ သိုပ်ႇသေမိူဝ်ႈပူၼ်ႉမႃးၶႃႈၼေႃႈ မီးလွင်ႈတီႉၺွပ်းလႆႈၵူၼ်းဢၼ်ၵဵဝ်ႇၶွင်ႈယႃႈမဝ်းၵမ်ပဵၼ်ၸၢဝ်းၼႆႉ ၸီးလီး မိူဝ်ႈဝၼ်းထီႉ 18 ထိုင် 19 လိူၼ်ထူၼ်ႈ 4 ပီ 2026 တီႈ ပူၼ်ႉမႃးၶႃႈ။ မိူဝ်ႈၼၼ်ႉၼႆႉ ၽူႈမီးပုၼ်ႈၽွၼ်းၶဝ် ယိုတ်းငိုၼ်းလႆႈၼႆႉ မွၵ်ႈ 1 လၢၼ်ႉဝၢတ်ႇၼႃႇ။ ၵမ်းၼႆႉၵေႃႈ ၶိုၼ်းဢဝ်မႃးထတ်းဝႃႈ သင်ဝႃႈႁဵတ်းၸိူင်ႉၼႆႁႄႉၵေႃႈ လႆႈႁူႉဝႃႈ မၼ်းမီးလွင်ႈၵဵဝ်ႇၶွင်ႈၸွမ်းၵၼ်တင်း ၸုမ်း တူဝ်ႇတူဝ်ႇရီႇမႃႇ ၼႆႉ ၸိူင်ႉၼႆၼႆႉ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တႆႇငိူၼ်ႈၸွမ်းႁႃၶေႃႈမုၼ်းဝႃႈ သင်ဝႃႈႁဵတ်းၸိူင်ႉၼႆမႃးၼၼ်ႉၼႃႇ လႆႈႁူႉဝႃႈ ၸုမ်းၶဝ်ၼႆႉၶႃႈၼႃႇ တၢင်းၼွၵ်ႈတႄႉၵေႃႈ ႁဵတ်းဢသင်ႇပဵၼ်ၵူၼ်းသၢႆမုၼ်သၢႆပုၼ် လႆႈၸႂ်ႁဵတ်းၵုသူဝ်ႇတၢင်းလီၶႃႈၼေႃႈ။ ၵေႃႈလူႇတီႈၼၼ်ႈတီႈၼႆႈတီႈၼၼ်ႈၼႆ ၼၼ်ႉၼႃႇ ပေႃးဝႃႈပိူၼ်ႈတူၺ်းတၢင်းၼွၵ်ႈတႄႉၵေႃႈ ဢလူၺ်း ပဵၼ်ၵူၼ်းၸႂ်လီမီးမဵတ်ႉတႃႇၼႃႇ သင်သင်ႁဵတ်းၼႆၶႃႈၵႂႃႇၼေႃႈ။ ၵူၺ်းၵႃႈဝႃႈ တၢင်းၼႂ်းမၼ်းတႄႉၵေႃႈ တၢင်းလင်မၼ်းၼႆႉတႄႉၵေႃႈ ပဵၼ်ၵူၼ်းၵႃႉယႃႈ ပဵၼ်ၵူၼ်းၵဵဝ်ႇၶွင်ႈယႃႈမဝ်းၵမ်ဝႃႈ ပေႃးယဝ်ႉၵေႃႈ လၢင်ႉငိုၼ်းဝႃႈ သင်ဝႃႈႁဵတ်းၸိူင်ႉၼႆဢေႃႈ။ ပိူၼ်ႈၵေႃႈႁူပ်ႉထူပ်းႁၼ်ငိုၼ်းဢၼ်ပၼ်ႇၼႂ်းပၢၼ်ႇၶဝ်ၼႆႉၶႃႈၼႃႇ သုင်ထိုင် 300 လၢၼ်ႉဝၢတ်ႇ ၸိူင်ႉၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၵူတ်ႇထတ်းတီႈ ၶွၼ်ႇတူဝ်ႇ ၽႃႇရၢမ်း 3 မိူင်းၵွၵ်ႇ ၵုင်းထဵပ်ႈ ႁဵဝ်ႇၵေႃႈ တီႉၺွပ်းၵုမ်းတူဝ်လႆႈ ၵေႃႉၼႆႉၸိုဝ်ႈႁွင်ႉဝႃႈ မိတ်ႉသတႃႇ ၶႄႇၼႃႇ ဢႃႇယုလႆႈ 39 ပီ ပဵၼ်ၵူၼ်းၼၢႆႇၵျီးရီးယႃးၶႃႈ။ ယဝ်ႉၵေႃႈ ယိုတ်းလႆႈၶူဝ်းၶွင်ငိုၼ်းၶမ်းဝႃႈ သင်ဝႃႈႁဵတ်းၸိူင်ႉၼႆတင်းၼမ်။ ပေႃးဝႃႈၶႃႈဢွၵ်ႇသဵင်ၸိုဝ်ႈၶဝ်ပီၼႆ ၶႂၢင်းပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢၼ်ယိုတ်းလႆႈတႄႉၵေႃႈ တေပဵၼ်ယႃႈမဝ်းၵမ်ၶႃႈ။ ၶူဝ်းၶွင်ငိုၼ်းၼႆႉတႄႉၵေႃႈ ပေႃးဝႃႈမႃး ၶူဝ်းၶွင်ငိုၼ်းၼႆႉ ပေႃးဝႃႈမႃးၼပ်ႉသွၼ်ႇႁူမ်ႈၼႆၵေႃႈ 640,000 ဝၢတ်ႇၼႆၶႃႈၼႃႇ။ တေမီးငိုၼ်းထႆး 178,800 ငိုၼ်းတေႃႇလႃႇ 1,900 တေႃႇလႃႇ ၵႃးၼိုင်ႈလမ်း ၾူၼ်းၼိုင်ႈၶိူင်ႈ ၸိူင်ႉၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေသိုပ်ႇၸွမ်းႁႃ ၵူၼ်းတီႈဢၼ်ၵဵဝ်ႇၶွင်ႈဝႃႈ သင်ဝႃႈၸိူင်ႉၼႆၼႆႉ မႃးတွင်ႈမႃးထၢမ် မႃးဢဝ်တၢင်းၽိတ်းၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉၼႆၶႃႈ။ ပေႃးယဝ်ႉၵေႃႈ ၶူဝ်းၶွင်ငိုၼ်းၶမ်းဝႃႈ သင်ဝႃႈႁဵတ်းၸိူင်ႉၼႆၵေႃႈ ပိူၼ်ႈတေၵူတ်ႇထတ်းႁေ ယဝ်ႉၵေႃႈ ယိုတ်းဢဝ်ႁႂ်ႈမၼ်းတူၵ်းပဵၼ်ၶူဝ်းၶွင် ၽႅၼ်ႇလိၼ်ဝၢၼ်ႈမိူင်းၵႂႃႇ ဝႃႈၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လိူဝ်သေၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ သိုပ်ႇၼႆႉၵႂႃႇၼႆႉဝႃႈ တေၶႅင်ႈၶႅင်ၵူတ်ႇထတ်း ဢၼ်ၵဵဝ်ႇၵပ်းလူၺ်ႈလွင်ႈယႃႈမဝ်းၵမ်ၼႆႉ ၵူႈပၢႆးပၢႆး ၼင်ႇတႄႉတႄႉဝႃႈဝႃႈယဝ်ႉ ၸိူင်ႉၼႆဢေႃႈ။ ပွင်ႇဝႃႈၼႆ ၽူႈလႂ်ၽႂ်ၸဵမ်ဝႃႈ ပေႃးဝႃႈၵဵဝ်ႇၶွင်ႈယႃႈမဝ်းၵမ်ၼႆၵေႃႈ တေထတ်းၵႂႃႇ ၵူႈပၢႆးပၢႆးယဝ်ႉ။ သင်ဝႃႈၵူၼ်းဝၢၼ်ႈၵူၼ်းမိူင်း ႁူပ်ႉထူပ်းႁၼ် ၵူၼ်းတီႈဢၼ်ၵဵဝ်ႇၶွင်ႈ ၵူၼ်းဢၼ်လီထၢင်ႇထိူမ်ဝႃႈ သင်ဝႃႈႁဵတ်းၼႆၸိုင် ပွင်ႇလႅင်းလႆႈတႃႇသေ 24 ၸူဝ်ႈမူင်း ဝႃႈၸိူင်ႉၼႆဝႆႉပႃးၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၼႆၶႃႈ။ ဢေႃႈၶႃႈၼေႃႈ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉပဵၼ်တီႈမိူင်းၾၢင်ၼႆၶႃႈဢေႃႈ ၶၢႆတၢင်းၵိၼ် ႁဵဝ်ႇၵေႃႈ ၺႃးတီႉၺွပ်းၵုမ်းတူဝ် မိူဝ်ႈဝၼ်းထီႉ 10 လိူၼ်ထူၼ်ႈ 6 ပီ 2026 ၶိင်ႇၶၢဝ်းယၢမ်းၵၢင်ဝၼ်း ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈဝႃႈ ႁူပ်ႉထူပ်းႁၼ်ၵူၼ်းယၢၼ်မိူင်း လွမ်ၶၢႆတၢင်းၵိၼ်တၢင်းယမ်ႉ ၶၢႆဢၢႆႉတိမ်း ဢၢႆႉသၶရိမ်း ၼႂ်းဝဵင်းမိူင်းၾၢင် ၸႄႈတွၼ်ႈၵဵင်းမႂ်ႇ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈ ႁဵဝ်ႇၵေႃႈ ၵႂႃႇၵူတ်ႇထတ်းတူၺ်း ၽိူဝ်ႇဝႃႈၵႂႃႇထိုင်ယဝ်ႉၵေႃႈ ႁူပ်ႉထူပ်းႁၼ်တႄႉၶႃႈ။ ပိူၼ်ႈၵေႃႈၸင်ႇလႆႈတီႉၺွပ်းၵုမ်းတူဝ်သေ သူင်ႇၵႂႃႇတီႈႁွင်ႈပလိၵ်ႈ ပိူဝ်ႈတႃႇၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇ တၢင်ႇဝႆႉၶႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ၶႂ်ႈပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းၼမ်ၼမ်ၶႃႈၼေႃႈ။ ပိူၼ်ႈထတ်းႁႅင်းၼႃႇယဝ်ႉ ပိူၼ်ႈထတ်း ပိူၼ်ႈလူင်းပိုၼ်ႉတီႈထတ်းဝႃႈ ႁၢင်ႈဝႃႈႁဵတ်းၸိူင်ႉၼႆၵူၺ်း ဢမ်ႇၸႂ်ႈၶႃႈၼေႃႈ။ ပိူၼ်ႈယွၼ်းတၢင်းႁူမ်ႈမိုဝ်းတီႈၵူၼ်းဝၢၼ်ႈပႃး ပေႃးဝႃႈၵူၼ်းဝၢၼ်ႈၶဝ် ႁူပ်ႉထူပ်းႁၼ်လၢၵ်ႇလၢႆးဝႃႈ သင်ဝႃႈႁဵတ်းၸိူင်ႉၼႆၼေႃႈ ပိူၼ်ႈၵေႃႈတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်လၢႆဝႃႈ သင်ဝႃႈႁဵတ်းၼႆၼၼ်ႉၶႃႈၼႃႇ။ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။